ပေႃႈမၼ်းၸၢႆး တဵၵ်းႁႂ်ႈမၼ်းဢဝ်ၵူၼ်းဢႃႉႁဵတ်းမေး။ ၵူၺ်းၵႃႈ လုၵ်ႈၸၢႆးမၼ်းဝူၼ်ႉဝႃႈ ၼၢင်းသၢဝ်ဢမ်ႇမေႃလၢတ်ႈၵႂၢမ်းၼႆႉ ဢမ်ႇၵိုင်ႇတၢၼ်ႇၵၼ်တင်းမၼ်း ယွၼ်ႉမၼ်းဢမ်ႇၶႂ်ႈလႆႈလႄႈ ဝၢႆးၶဝ်ႈၶွင်ႉႁေႃယဝ်ႉၵေႃႈ ဢမ်ႇလႆႈတိူဝ်ႉတူဝ်ၶိင်းၼၢင်းသင်။ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ၽူဝ်မၼ်းၸင်ႇလၢတ်ႈဝႃႈ တေပႅတ်ႈမၼ်း ယူႇတီႈၽၵ်းတူၼၼ်ႉသေ လၢတ်ႈဝႃႈ ဢဝ်ၶူဝ်းမႂ်းသေ ဢွၵ်ႇၵႂႃႇလႃႈ။ ၼၢင်းၵေႃႈတူၺ်းၼႃႈၽူဝ်မၼ်းသေယဝ်ႉ ၸင်ႇဝူၼ်ႉဝႃႈ ပေႉႁဵတ်းလႆႈႁဵတ်းလီၼိူဝ်ၵၼ် ၸင်ႇဢဝ်ပူၵ်ႉၶူဝ်းမၼ်းသေ လွမ်လွမ်ဢွၵ်ႇၵႂႃႇယူႇယဝ်ႉ။ ဝၢႆးၼၼ်ႉ ပေႃႈမၼ်းလႆႈမႃးႁၼ်သေယဝ်ႉ ၸင်ႇလႆႈလႃႇပၼ်လုၵ်ႈၸၢႆးမၼ်း။ ၵူၺ်းၵႃႈ လုၵ်ႈၸၢႆးမၼ်းၼႆႉၵေႃႈ ဢမ်ႇၶဝ်ႈၸႂ် ဢမ်ႇၸၢင်ႈႁဵတ်းႁိုဝ်လႄႈ ပူႇထဝ်ႈၼၼ်ႉၵေႃႈ တၢင်တူဝ်မၼ်းၸင်ႇလႆႈလမ်းၵႂႃႇ။ ၼၢင်းၵေႃႈႁၼ်ဝႃႈ ပေႃႈၸဝ်ႈမၼ်း ထဝ်ႈၵေႃႈထဝ်ႈယဝ်ႉ ႁူဝ်ၵေႃႈႁွၵ်ႇ ထိုင်ၵမ်းလိုၼ်းၵေႃႈ မၼ်းၸႂ်ဢူၼ်ႈဢွၼ်ႇသေ ၸင်ႇလႆႈၸွမ်းပူႇထဝ်ႈၼၼ်ႉ မိူဝ်းၶိုၼ်းယူႇယဝ်ႉ။ လုၵ်ႈၸၢႆးမၼ်းၼႆႉ ၸိုဝ်ႈႁွင်ႉဝႃႈ ၸၢႆးၵွၼ်လႅင်း။ ႁၢင်ႈၽၢင်တူဝ်ၶိင်းမၼ်းၼႆႉၵေႃႈ ႁၢင်ႈလီ ဢမ်ႇႁၢင်ႈႁၢႆႉ။ ၵူၺ်းၵႃႈ တၢင်းယိူင်းဢၢၼ်းမၼ်းတႄႉ သုင်ၼႃႇ။ ၼႂ်းၸႂ်မၼ်းဝူၼ်ႉဝႃႈ မေးမၼ်းၼႆႉ တေလႆႈပဵၼ်လုၵ်ႈယိင်းသထေး မီးငိုၼ်းၶၼၢၼ်ႉၵူၺ်း။ ၵူၺ်းၵႃႈ ပေႃႈမၼ်းသမ်ႉ ႁႂ်ႈဢဝ်ၵၼ်တင်း ၼၢင်းယိင်းၵေႃႉၼႆႉ။ ၸိုဝ်ႈၼၢင်းၼႆႉ ႁွင်ႉဝႃႈ ၼၢင်းယႄႈၶမ်း။ လၢတ်ႈၵႂၢမ်းဢူၼ်ႈဢွၼ်ႇ မီးလွင်ႈယိင်ႇငႄႈ ယဝ်ႉၵေႃႈ မေႃႁဵတ်းၵၢၼ်ထႅင်ႈ။ ၵူၺ်းၵႃႈ ဢမ်ႇမေႃလၢတ်ႈၵႂၢမ်းၸဵမ်လဵၵ်ႉ။ လုင်းၼႆႉၵေႃႈ လႆႈႁၼ်လုၵ်ႈပႂ်ႉမၼ်း ၶတ်းၸႂ်ႁဵတ်းၵၢၼ် လႆႈဝူၼ်ႉထိုင်ၶိုၼ်း မိူဝ်ႈၼၢင်းၸွႆႈဢသၢၵ်ႈမၼ်းဝႆႉ။ မိူဝ်ႈပီၵၢႆၼၼ်ႉ လုင်းၵႂႃႇၽၼ်းၽိုၼ်းတီႈၼႂ်းထိူၼ်ႇ လိၼ်ထူသေယဝ်ႉ မၼ်းလႆႈလုမ်းတူဝ်ၵႂႃႇ။ ၼၢင်းမႃးႁၼ်သေယဝ်ႉ ၸင်ႇလႆႈလုမ်းလႃးတူၺ်းထိုင်မၼ်း ယဝ်ႉၵေႃႈ ႁွင်ႉၵူၼ်းမႃးၸွႆႈဢဝ်မိူဝ်းၵႂႃႇတီႈႁိူၼ်း။ ၽူဝ်မၼ်းတႄႉ ၸႂ်လမ်ယူႇမႃးႁိုဝ်ႉႁိုဝ်ႉ။ တႄႇသိုပ်ႇမိူဝ်ႈၼၢင်းၶိုၼ်းပွၵ်ႈမႃးၼၼ်ႉ ဢမ်ႇလၢတ်ႈတေႃႇမေးမၼ်းသေၶေႃႈ ဢမ်ႇတွၼ်ႉၵိၼ်ၶဝ်ႈၸွမ်းၵၼ်သေပွၵ်ႈ။ ထိုင်ၵၢင်ၶမ်ႈမႃးၵေႃႈ လႆႈၼွၼ်းတီႈၽႂ်တီႈမၼ်း။ ၼၢင်းတႄႉ ဢမ်ႇမီးလွင်ႈၸႂ်လမ်သင်။ မိူင်းဢမ်ႇပႆႇလႅင်းလီ မၼ်းသမ်ႉပေႃးလုၵ်ႉမႃး ပတ်းပတ်းၽဵဝ်ႈၽဵဝ်ႈၼႂ်းႁိူၼ်း။ ၶဝ်ႈၽၵ်းၼိုင်ႈဝၼ်းသၢမ်တႃႇၵေႃႈ ႁုင်သုၵ်းဝႆႉၵူႈဝၼ်း။ သိူဝ်ႈၶူဝ်းပေႃႈၸဝ်ႈမၼ်းၵေႃႈ မေႃယဵပ်ႉပၼ်ထႅင်ႈ။ မွၵ်ႇတီႈၼႂ်းဝၢင်းႁိူၼ်းၵေႃႈ ဢဝ်ၼမ်ႉႁူတ်းပၼ်ၵူႈဝၼ်းၵူႈဝၼ်း။ ၽူဝ်မၼ်းလႆႈႁၼ်ၸိူင်ႉၼၼ်ယဝ်ႉ ၽူဝ်မၼ်းၵေႃႈ လွမ်ဝူၼ်ႉၶမ်ၸႂ်ယူႇ။ မၼ်းဝူၼ်ႉဝႃႈ ၵူၼ်းဢမ်ႇမေႃလၢတ်ႈၵႂၢမ်းၼႆႉ တေၵႂႃႇၶဝ်ႈၵႄႈဢွၵ်ႇၵၢင်ပိူၼ်ႈဢမ်ႇလႆႈ။ ပီႈၼွင်ႉတႆးၵေႃႉမႃးလႄႇတီႈႁိူၼ်းၵေႃႈ မၼ်းလႆႈၸႂ်ႉမေးမၼ်း ပၢႆႈမွပ်ႈပၢႆႈမႅပ်ႈ ယွၼ်ႉပိူဝ်ႈဝႃႈ ၵူဝ်ပိူၼ်ႈႁၼ်မေးမၼ်း။ ထိုင်ၶၢဝ်းၵတ်းမႃးယဝ်ႉ ၵေႃႉပဵၼ်ပေႃႈမၼ်းၼၼ်ႉၵေႃႈ လႆႈပဵၼ်တၢင်းပဵၼ်ဢႅင်ႈၶိုင်ဢႅၼ်ႈၸဵပ်း ထိုင်တီႈဢမ်ႇလုၵ်ႉဢမ်ႇၼင်ႈလႆႈ။ လၢၼ်ႉၶၢႆၽႃႈၶဝ်ၼႆႉၵေႃႈ ပဵၼ်ပေႃႈမၼ်းၵေႃႉယိပ်းၵမ်မႃးၵူၺ်း။ ဝၢႆးပေႃႈမၼ်းဢႅင်ႈၸဵပ်း လုၵ်ႈၸၢႆးမၼ်းဢမ်ႇၸၢင်ႈႁဵတ်းႁိုဝ်လႄႈ ၸင်ႇလႆႈၵႂႃႇတူၺ်း။ ၵူၺ်းၵႃႈ ၸဵမ်မိူဝ်ႈလဵၵ်ႉ မၼ်းမေႃလႄႇမေႃလၢဝ်းၵူၺ်း ဢမ်ႇမေႃၼပ်ႉမေႃသွၼ်ႇသင်။ တေမီးလၢႆဝၼ်းၵူၺ်း ယွၼ်ႉဢမ်ႇမေႃၼပ်ႉမေႃသွၼ်ႇ ဢမ်ႇမေႃၵႃႉမေႃၶၢႆလႄႈ လႆႈသုမ်းငိုၼ်းၵႂႃႇတင်းၼမ်။ မၼ်းၸၢႆးၸႂ်လမ်သေယဝ်ႉ ပွၵ်ႈမႃးႁိူၼ်း ဝုတ်ႉဝၢၼ်ႇၶဝ်ႈဝၢၼ်ႇၽၵ်းလႅဝ် ပွင်ႉလႃႇမေးမၼ်းဝႃႈ ယွၼ်ႉပိူဝ်ႈမႂ်းယဝ်ႉ ပဵၼ်တူဝ်ၵၢမ်ႇႁၢႆႉ ဢဝ်မႂ်းၵေႃႈ ဢမ်ႇမီးလွင်ႈပျေႃႇၸႂ်သေပွၵ်ႈ။ မေးမၼ်းၵေႃႈ ၼႃႈလႅင်ယူႇၸိူင်ႉၼၼ် ၸင်ႇလႆႈဢဝ်ၼမ်ႉတႃမၼ်း ယွတ်ႇလူင်းမႃး။ ၼၢင်းယႄႈၶမ်းၵေႃႈ ၸင်ႇလႆႈၼင်ႈသေ ၵဵပ်းၸၢၵ်ႈမၢၼ်ႇၼၼ်ႉ ၵမ်းဢၼ်ဢၼ်ယူႇယဝ်ႉ။ ထိုင်ၵၢင်ၶမ်ႈမႃး မၼ်းၸၢႆးၼွၼ်းဢမ်ႇလပ်းလႄႈ ၸင်ႇလႆႈငိၼ်းသဵင်ၽၢႆႇၼွၵ်ႈ။ မၼ်းၸင်ႇလႆႈပႆၵႂႃႇတူၺ်းလွႆးလွႆး လႆႈႁၼ်မေးမၼ်း ၸပ်းၾႆးတဵၼ်းသေယဝ်ႉ တႅမ်ႈတႅမ်ႈမၢႆမၢႆယူႇ။ မၼ်းၸၢႆးၵႂႃႇတူၺ်းၸမ်ၸမ် တီႈတႄႉၵေႃႈ ပဵၼ်ပပ်ႉၸရၢင်း။ မေးမၼ်းၸင်ႇလႆႈၼပ်ႉသွၼ်ႇဢဝ်ၽႃႈဢၼ်သိုဝ်ႉမႃး ဢၼ်ၶဝ်ႈဢၼ်ဢွၵ်ႇတင်းသဵင်ႈ တီႈလႂ်ဢၼ်လူဝ်ႇထႅမ် တီႈလႂ်ဢၼ်ဢမ်ႇလူဝ်ႇ မၼ်းၸင်ႇလႆႈၼပ်ႉသွၼ်ႇဢဝ်တင်းသဵင်ႈတင်းမူတ်း။ ၼၢင်းယႄႈၶမ်းၼႆႉ သမ်ႉဝႃႈဢမ်ႇမေႃလၢတ်ႈၵႂၢမ်းၵေႃႈ ၵူၺ်းၵႃႈမၼ်းႁူႉလိၵ်ႈလၢႆး။ ၵူႈပွၵ်ႈႁၼ်ပေႃႈၸဝ်ႈမၼ်းၼပ်ႉသွၼ်ႇ မၼ်းၼႆႉၵေႃႈ လႆႈတွင်းဢဝ်ဝႆႉတင်းသဵင်ႈတင်းမူတ်း။ ၽူဝ်မၼ်းၼႆႉၵေႃႈ လႆႈဢၢမ်းဢေႃးသေ မိုင်ၵႂႃႇပႅတ်ႈၵမ်းၼိုင်ႈ။ မၼ်းၸင်ႇလႆႈဝူၼ်ႉထိုင်လၢႆဝၼ်းၼႆႉ မိူင်းဢမ်ႇပႆႇလႅင်းသေယဝ်ႉ မေးမၼ်းၵႂႃႇတီႈလၢၼ်ႉသိူဝ်ႈၽႃႈၵူႈဝၼ်း တီႈတႄႉၵႂႃႇၸွႆႈၽူဝ်မၼ်းၼပ်ႉၸရၢင်း။ ယူႇလၢႆဝၼ်းၵူၺ်း ၾူၼ်တူၵ်းႁႅင်းၼႃႇလႄႈ ၼမ်ႉလူၵ်ႈၼမ်ႉၼွင်းလိၼ်ၵူၼ်ႇ ႁိူၼ်းၵူၼ်းဝၢၼ်ႈၵေႃႈ ထုၵ်ႇၼမ်ႉလူၵ်ႈၵႂႃႇတင်းၼမ်။ ၽူဝ်မၼ်းၸင်ႇဝူၼ်ႉဝႃႈ လၢၼ်ႉသိူဝ်ႈၽႃႈၶဝ်ၼႆႉၵေႃႈ တေထုၵ်ႇၼမ်ႉလူၵ်ႈယူႇ။ မၼ်းၵေႃႈၼႅတ်ႈတူၵ်းၸႂ် တူၺ်းၽႅၼ်ႇၽႃႈတီႈၼႂ်းၶွင်ႉၼႆႉၵေႃႈ ပေႃးတဵမ်ၵႂႃႇမူတ်း။ မိူဝ်ႈၽွင်းၼင်ႇၼၼ် မေးမၼ်းၸင်ႇမႃးလၢၵ်ႈမိုဝ်းမၼ်းၵႂႃႇ တၢင်းၽၢႆႇလင်ႁိူၼ်း။ လုၵ်းဢၼ်ၼႆႉ ၶုတ်းဝႆႉတွၼ်ႈတႃႇတေပၢႆႈၵႂႃႇယူႇၼႂ်းမၼ်း ၼမ်ႉၼႆႉၵေႃႈ တေဢမ်ႇၶဝ်ႈလႆႈ။ မေးမၼ်းၵေႃႈ ဢမ်ႇလၢတ်ႈသင်သေယဝ်ႉ ၼႅတ်ႈလႅၼ်ႈၵႂႃႇဢဝ်ၽႃႈၽႅၼ်ႇၸိူဝ်းၼၼ်ႉ တႃႇတေမႃးလၵ်ႉသဵင်ႇတီႈၼႂ်းၼႆႉ။ ယွၼ်ႉဢမ်ႇပေႉၼမ်လႄႈ ၼႅတ်ႈလႅၼ်ႈၵႂႃႇဢဝ်မႃးၵမ်းဢိတ်းဢိတ်း ထိုင်တီႈပေႃးပဵၼ်ႁိူဝ်ႇၵႂႃႇတင်းတူဝ်။ ၽူဝ်မၼ်းၵေႃႈ ၸုၵ်းမိုင်ယူႇၵမ်းၼိုင်ႈ ယူႇၵမ်းၼိုင်ႈ မၼ်းၵေႃႈ ၸင်ႇၼႅတ်ႈလႅၼ်ႈၵႂႃႇတေႃႉၸွမ်းမေးမၼ်း။ ၵူၼ်းယူႇႁိမ်းၵိမ်ၸၢၼ်ၸိူဝ်းၼၼ်ႉၵေႃႈ လႆႈမႃးၸွႆႈတေႃႉ။ ၵမ်းလိုၼ်းၵေႃႈ လႆႈဢဝ်ၽႅၼ်ႇၽႃႈၸိူဝ်းၼၼ်ႉ တေႃႉၵႂႃႇဝႆႉၼႂ်းလုၵ်းလိၼ်မူတ်းယဝ်ႉ။ ဝၢႆးၾူၼ်ႁိူတ်ႇယဝ်ႉ လႅတ်ႇဢွၵ်ႇ ၼမ်ႉႁႅင်ႈမႃးယဝ်ႉ ၶဝ်ၵေႃႈၸင်ႇလႆႈမႃးတူၺ်း ႁိူၼ်းပိူၼ်ႈထုၵ်ႇၼမ်ႉလူပ်ႈၵႂႃႇတင်းၼမ်။ မီးလၢၼ်ႉၶႃၽူဝ်မေးၼႆႉၵူၺ်း ဢၼ်ဢမ်ႇပေႃးလူႉသုမ်းၵႃႈႁိုဝ်။ ၽူဝ်မၼ်းၸင်ႇလႆႈႁၼ်မေးမၼ်း ယွၼ်ႉႁိူဝ်ႉၼႃႇသေယဝ်ႉ လႆႈၼင်ႈယူႇၼိူဝ်လိၼ်ၸိူင်ႉၼၼ်။ ၽွင်းၼၼ်ႉ မၼ်းၸင်ႇလႆႈၵႂႃႇၸၼ်ဢဝ်မေးမၼ်းလုၵ်ႉၶိုၼ်ႈမႃး။ သွင်ၽူဝ်မေးၵေႃႈ ယုမ်ႉတေႃႇၵၼ် ဢၼ်ဢမ်ႇယၢမ်ႈမီးမႃးသေပွၵ်ႈ။ ၵမ်းၼၼ်ႉ ဢႅင်ႈပေႃႈၶဝ်ၼႆႉၵေႃႈ ၶႅၼ်းၶိုၼ်း။ မၼ်းလႆႈႁၼ်သင်ၶႃၽူဝ်မေး မေႃၶဝ်ႈဢွၵ်ႇၵၼ် မၼ်းၼႆႉၵေႃႈ ၸူမ်းသိူဝ်းတႄႉတႄႉ။ ယူႇဝၼ်းၼိုင်ႈ မၼ်းၸင်ႇလႆႈႁွင်ႉဢဝ်လုၵ်ႈၸၢႆးမၼ်းမႃးသေ ထူၺ်ႈၸႂ်လူင်ယူႇ။ ၸွင်ႇမႂ်းႁူႉဝႃႈ ပဵၼ်သင်ၵဝ်ႁႂ်ႈမႃးဢဝ်ၼၢင်းယႄႈၶမ်းၼႆႉ။ ၸၢႆးမၼ်းၵေႃႈ ဝႆႁူဝ်ယူႇ။ မိူဝ်ႈၵဝ်ထူပ်းတၢင်းယၢပ်ႇ ၼၢင်းယႄႈၶမ်းၼႆႉ ပၼ်ၵဝ်ၵိၼ်ၼမ်ႉၵိၼ်ယႃ ဢမ်ႇၸၢင်ႈၸင်းၵဝ်။ ဝၢႆးၼၼ်ႉ ၵဝ်ထၢမ်မၼ်းဝႃႈ ၶႂ်ႈလႆႈလွင်ႈတွပ်ႇတႅၼ်းဢီႈသင်။ မၼ်းၼႆႉၵေႃႈ ဝႆမိုဝ်းမၼ်းၼႄၵဝ်ၵူၺ်း။ ၵေႃႈၶႂ်ႈလၢတ်ႈဝႃႈ ဢမ်ႇၶႂ်ႈလႆႈလွင်ႈတွပ်ႇတႅၼ်းဢီႈသင်။ ၼၢင်းယႄႈၶမ်းၼႆႉ ၼမ်ႉၸႂ်လီ လီလိူဝ်သေၵူၼ်းမေႃလၢတ်ႈၵႂၢမ်း သူပ်းႁၢႆႉၸိူဝ်းၼၼ်ႉ ပၢၵ်ႇပုၼ်ႈႁဵင်ပုၼ်ႈၵွၼ်ႇ။ မႂ်းၸၢၼ်ႈၸင်းမၼ်းဢမ်ႇမေႃလၢတ်ႈၵႂၢမ်း၊ မၼ်းဢမ်ႇမေႃလၢတ်ႈၵႂၢမ်းၵေႃႈ မၼ်းမေႃထွမ်ႇ၊ မၼ်းဢမ်ႇမေႃလၢတ်ႈၵႂၢမ်းၵေႃႈ ၸႂ်မၼ်းၼႆႉ ပွင်ႇၸႂ်ၼိူဝ်ပိူၼ်ႈငၢႆႈ။ မၢင်ၵေႃႉသူပ်းဝၢၼ် ၵူၺ်းၵႃႈ ၸႂ်တႄႉဢမ်ႇလီ။ လုၵ်ႈၸၢႆးၼၼ်ႉ မၼ်းလႆႈငိၼ်းၸိူင်ႉၼၼ်ယဝ်ႉ ၼႃႈလႅင်ၵႂႃႇၵမ်းၼိုင်ႈ။ မၼ်းၸင်ႇလႆႈဝူၼ်ႉထိုင်ၶိုၼ်း လွင်ႈမေးမၼ်းႁဵတ်းလီမႃးၸိူဝ်းၼၼ်ႉ။ မၼ်းၵေႃႈမီးၸႂ်ႁၵ်ႉၼိူဝ်မေးၼၢင်းမၼ်းမႃး။ ထိုင်ၵၢင်ၶမ်ႈမႃး မၼ်းၵေႃႈၸင်ႇလႆႈၶဝ်ႈၵႂႃႇတီႈၼႂ်းၶွင်ႉမေးမၼ်းၼၼ်ႉ။ ၼၢင်းယႄႈၶမ်းၵေႃႈ တိုၵ်ႉယဵပ်ႉထူင်ယူႇ လႆႈႁၼ်ၽူဝ်မၼ်းမႃးၸိူင်ႉၼၼ်။ မၼ်းတူၵ်းၸႂ်သေယဝ်ႉ လႆႈႁႅၼ်တူၺ်း။ ဝၢႆးၼၼ်ႉ ၽူဝ်မၼ်းၸင်ႇလႆႈယိပ်းဢဝ်မိုဝ်းမၼ်းလွႆးလွႆးသေ လၢတ်ႈတီႈမၼ်းၼၢင်းဝႃႈ မိူဝ်ႈဢွၼ်တၢင်းပဵၼ်ယွၼ်ႉပိူဝ်ႈႁဝ်းဢမ်ႇလီၵူၺ်း၊ မိူဝ်းၼႃႈႁဝ်းတေတူၺ်းထိုင်သူလီလီ။ မေးမၼ်းၵေႃႈလႆႈၼႃႈလႅင်သေ ၸူမ်းသိူဝ်းထိုင်တီႈၼမ်ႉတႃပေႃးတူၵ်း။ ၸႂ်မၼ်းၼၢင်းၵေႃႈလႆႈၵပ်ႉလူင်းမႃးၵမ်းၼိုင်ႈ။ ဝၢႆးၼၼ်ႉ ၼၢင်းယႄႈၶမ်းၵေႃႈ ၸင်ႇလႆႈၵူမ်ႈဢဝ်ထူင်ဢွၼ်ႇ ဢၼ်မၼ်းယဵပ်ႉဝႆႉၼၼ်ႉ ပၼ်ၽူဝ်မၼ်း။ တီႈထူင်ဢွၼ်ႇၼၼ်ႉၵေႃႈ လႆႈယဵပ်ႉသႂ်ႇဝႆႉၼူၵ်ႉသွင်တူဝ်။ တီႈပွင်ႇမၼ်းၵေႃႈ ၶႂ်ႈလၢတ်ႈၼႄဝႃႈ ပဵၼ်သင်ၶႃႇၽူဝ်မေး။ တႄႇဢဝ်ၼၼ်ႉမႃး ၽူဝ်မၼ်းၼႆၵေႃႈ မိူၼ်ၼင်ႇဝႃႈ လႅၵ်ႈလၢႆႈၵႂႃႇပဵၼ်ၵေႃႉၼိုင်ႈ ဢမ်ႇလႆႈၸၢၼ်ႈၸင်းမေးမၼ်းယဝ်ႉ။ ၵႂႃႇဢုပ်ႇလွင်ႈၼႃႈၵၢၼ်တီႈလႂ်ၵေႃႈ လႆႈႁွင်ႉမေးမၼ်းၵႂႃႇၸွမ်းယူႇတႃႇသေႇ။ ပိူၼ်ႈလၢတ်ႈတီႈမၼ်းဝႃႈ ပဵၼ်သင်ဢဝ်မေးဢမ်ႇမေႃလၢတ်ႈၵႂၢမ်း။ မၼ်းၶူဝ်သေလၢတ်ႈၶိုၼ်းဝႃႈ မေးၶႃႈၼႆႉ ႁဵတ်းသင်ၵေႃႈမေႃ၊ ၶႃႈလႆႈမၼ်းၼႆႉ ၶႃႈတင်းၵၢမ်ႇလီဢေႃႈ ၼႆယူႇ။ မၼ်းလႆႈၸႂ်ယူႇယဵၼ်ယဵၼ်၊ ၵၢၼ်ႁိူၼ်းၵၢၼ်ယေး တၢင်းၼွၵ်ႈတၢင်းၼႂ်းၵေႃႈ မၼ်းပတ်းပတ်းၽဵဝ်ႈၽဵဝ်ႈ။ ပေႃးယဝ်ႉၵေႃႈ ၸွႆႈၽူဝ်မၼ်းထႅင်ႈ ႁဵတ်းၵၢၼ်ၵႃႉၶၢႆ ၼိုင်ႈႁဵတ်းၼိုင်ႈယႂ်ႇ။ ၽူဝ်မၼ်းၵေႃႈ လႆႈယိူင်ႈမေးမၼ်း ဢဝ်ၶဝ်ႈၼမ်ႉတၢင်းၵိၼ် ၵႂႃႇပၼ်ၵူၼ်းဢမ်ႇမီးသင်။ လၢႆပီပူၼ်ႉၵႂႃႇ သင်ၶႃႇၵေႃႈ လႆႈမီးလုၵ်ႈၸၢႆး ၼႃႈလီႁၵ်ႉဢွၼ်ႇၵေႃႉၼိုင်ႈ။ ဝၢႆးလုၵ်ႈၶဝ်မေႃလၢတ်ႈၵႂၢမ်းမႃးယဝ်ႉ လႆႈႁွင်ႉမႄႈမၼ်းဝႃႈ မႄႈမႄႈယူႇ။ မေးမၼ်းႁွပ်ႇလုၵ်ႈဢွၼ်ႇ တီႈၶၢင်ႈမၼ်းမီးၽူဝ် ဢူၼ်ႈဢွၼ်ႇ ၼႃႈလီႁၵ်ႉထႅင်ႈ။ ၼႃႈမၼ်းၸိုၼ်ႈပၢင်ႇ သမ်ႉပေႃးသႂ်သေ သၢႆလႅတ်ႇထွင်ႇထႅင်ႈၵွၼ်ႇ။ ၵူၼ်းၼႂ်းဝၢၼ်ႈၶဝ်ၵေႃႈ ဢုပ်ႇၵၼ်ဝႃႈ ၸၢႆးၵွၼ်းလႅင်းၼႆႉ လႆႈမေးလီတႄႉဢိူဝ်ႈ။ သမ်ႉဝႃႈမၼ်းမေႃလၢတ်ႈၵႂၢမ်းၵေႃႈ ၽူႈယိင်းၸိူင်ႉၼႆ ဢမ်ႇလႃႈလီမီး။ ၸၢႆးၵွၼ်းလႅင်းလႆႈငိၼ်းယဝ်ႉၵေႃႈ ငွၵ်းႁူဝ်တုၵ်ႉတုၵ်ႉယူႇ။ မၼ်းၸင်ႇပွင်ႇၸႂ်ဝႃႈ ၵေႃႉဢၼ်ၵိုင်ႇတၢၼ်ႇႁဝ်းၼၼ်ႉ ဢမ်ႇၸႂ်ႈဝႃႈမေႃလၢတ်ႈသူပ်းဝၢၼ်ၶႃႈၼၼ်ႉၵူၺ်း၊ ၵူၺ်းမၼ်းပဵၼ်လူဝ်ႇမီးၼမ်ႉၸႂ် မေႃၸွႆႈထႅမ်ၵၼ်။